ၼႆႉသီလႂ် ၶမ်းၼႃႇ။ ၼႆႉ ၶမ်းၼႃႇ မႃးလပ်းပေႃႈ။ သီ သီ သီလႂ်။ သီလႂ် ၼၼ်ႉ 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 ၼၼ်ႉ။ ဢဝ် မႃးလႅၵ်ႈၵၼ်ၼႃႇ မႃးလႅၵ်ႈၵၼ်။ ၶမ်းလႃႈ မႃးၶူၼ်းလိၼ်ၼႆႉ သႂ်ႇၼႂ်းမေႃႈမွၵ်ႇၼႃႇ။ ဢဝ် ၼႃႇ ၶီႈလိၼ် ဢၼ်ၶီႈၽုၼ်ႇၼၼ်ႉ ၼႂ်းတၢင်းလိၼ် ၸႃႉလႃႈ ယႃႇၵွႆႈၵဝ်းမၼ်း မၼ်းၶႂ်ႈၶူၼ်းလေႃးၵၼ်ၼႃႇ ၶူၼ်းလေႃးၶီႈလိၼ်ၼႃႇ ဢဝ်မိုဝ်းၶူၼ်းၵႂႃႇ။ မၼ်းၶႂ်ႈႁဵတ်းၵႂႃႇ။ ၵႂႃႇလႄႈ ယႃႇယႃႉမၼ်းလႄႈ မၼ်းလဵၼ်ႈၸိူင်ႉၼႆၵေႃႈ။ သီ သီ။ သီမူတ်းမူတ်း။ တင်းပီၵေႃႈ ဢမ်ႇယဝ်ႉလႄႈ ယဝ်ႉဝႆႉၼႆလႄႈ ၵႂႃႇတၢင်း ၵႂႃႇတၢင်းလႄႈ။ သီ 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 ႁဵတ်းၵၢၼ်တဵမ်လဵၵ်ႉဝႃႈ ဢႃႇယုၶူပ်ႇၶိုင်ႈ ႁဵတ်းၵၢၼ်ဢႃႈၼႆ။ ၸႂ်ႉရႅင်းငၢၼ်းတဵၵ်း။ ဢဝ် သီ။ ၼၼ်ႉၵေႃႈ သီတင်းယႃႈယိင်ပုၼ်ႉၼၼ်ႉ ၼၼ်ႉၼႃႇ။ ၵႃႈသီယႃႈယိင်မၼ်း။ ၵႃႈ ၵႃႈ။ သဵင်ႈ 4-5 ပီၵေႃႈ ဢမ်ႇယဝ်ႉမၼ်းၼႃႇ။ ဢမ်ႇၸႂ်ႈယဝ်ႉ ၶၼူမ်ယဝ်ႉ ၶၼူမ်မၼ်း ႁႂ်ႈမေႃၸဵတ်ႉႁဵင်ၵွၼ်ႇ။ သီ သီ သီလုၵ်ႈ သီ သီ။ သီလႄႈ သီလႄႈ မၼ်းယႃႇၵုမ်ႇလဵၼ်ႈၵႂႃႇၼၼ်ႉ ၼႃႇ ၼႃႇ မႃး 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 ပေႃႈသွၼ် ၼႆႉ မႃး ၼႆႉ။ ၼႆႉ ၼႆႉ ၵႂႃႇသီႁိမ်းမႄႈၼႃႇ။ ထႅင်ႈ 5 ပီၵေႃႈ ဢမ်ႇယဝ်ႉ မိူဝ်ႈၼႆႉတႄႉ ၼႃႈၶႃႈ။ ဢီႇၼၢင်းၵျွင်း ၶတ်းၽိုၼ်ႉမၼ်းၼႃႇ။ ၶတ်း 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 ၶတ်း။ တူၺ်းလူး ၵေႃႈၺွပ်းမူတ်ႉဢွၵ်ႇမႃးပွႆႇၼႂ်းၼမ်ႉၼႆႉ။ ၸႂ်ႉရႅင်းငၢၼ်းတဵၵ်းတဵမ်လဵၵ်ႉမႃး။ ၸႂ်ႉႁဵတ်းၵၢၼ်တဵမ်လဵၵ်ႉ မႅၼ်ႈလွၼ်ႉၵူၼ်းမီးၼႆႉ မိူဝ်ႈၼႆႉမႃးၵူဝ် ၵႃႈၼႆႉ မႃး ၵႂႃႇသီၵွင်ႈလင်မႄႈၵေႃႈ ပၢႆႈလႄႈ ပၢႆႈလႄႈ ၵမ်းလႃႈ ပၢႆႈလႄႈ ၵမ်းမႃး တေႁၢႆၵမ်း။